ဝၼ်းမိူဝ်ႈၼႆႉ ၶႂ်ႈဢွၵ်ႇမႃးလၢတ်ႈ လွင်ႈပၢင်တိုၵ်းသိုၵ်းသိူဝ် ၼႂ်းမိူင်းတႆးၶႃႈၼေႃႈ။ တိုၵ်းဢမ်ႇပေႉၵေႃႈ ယႃႇပေဢဝ်ၵူၼ်းမိူင်းႁဵတ်းယိူဝ်ႇၼႆၶႃႈၼေႃႈ။ သိုၵ်းၼၼ်ႉ တေတိုၵ်းၵၼ်တၢႆ တေယိုဝ်းၵၼ်တၢႆ ၸိူင်ႉႁိုဝ်ၵေႃႈ ၵႃႈယဝ်ႉဢႃႈ၊ ယႃႇပေမႃးဢဝ်ၵူၼ်းမိူင်း ၵႂႃႇႁဵတ်းယိူဝ်ႇ မိူၼ်ၸိူင်ႉၼင်ႇၵႃႈပူၼ်ႉမႃးၼႆႉၶႃႈၼေႃႈ။ SSPP ၶဝ်တႅမ်ႈဢွၵ်ႇမႃးဝႃႈ RCSS ၼႆႉ မိပ်ႇငႅၼ်းဢဝ်ၵူၼ်းဝၢၼ်ႈၵူၼ်းမိူင်း ၵႂႃႇတဵၵ်းႁႂ်ႈၶဝ်ၵၢင်မၢၵ်ႇ။ မၢၵ်ႇဢၼ်ဝႃႈၼႆႉ မၢၵ်ႇၵၢင် မၢၵ်ႇၽႃႇ မၢၵ်ႇယဵပ်ႇ ၵူႈမဵဝ်းမဵဝ်းၼႆႉ ပေႃးဢမ်ႇလႆႈသွၼ်မႃးတႄႉတႄႉ ဢမ်ႇလႆႈႁူႉမႃးလီလီ ႁႂ်ႈၵႂႃႇၵၢင်ၼႆႉ မၼ်းၸႂ်ႈပဵၼ်လႆႈ။ တေႃႇၼင်ႇသိုၵ်းၼႆႉ သိုၵ်းသွၼ်ၵၢၼ်သိုၵ်းမႃး ပေႃးဢမ်ႇလႆႈသွၼ်ၵၢၼ်ႁၢင်ႈမၢၵ်ႇ ႁၢင်ႈၵၢင်မၢၵ်ႇၼႆႉ ပိူၼ်ႈယင်းဢမ်ႇပၼ်ၵၢင်။ ႁဵတ်းႁိုဝ်ဝႃႈ ၵႂႃႇၸႂ်ႉၵူၼ်းဝၢၼ်ႈၵူၼ်းမိူင်း တေလႅၼ်ၵူၼ်းမိူင်းၵေႃႈ လႅၼ်ႁႂ်ႈမၼ်းလီထွမ်ႇဢိတ်းၼိုင်ႈၵႂႃႇ။ မၼ်းပဵၼ်ၵႂၢမ်းလႆႈ ဢၼ်တီႈဝႃႈ RCSS တဵၵ်းမိပ်ႇငႅၼ်း ဝႃႈပေႃးသူဢမ်ႇၵႂႃႇၵၢင် ႁဝ်းတေဢဝ်သူ ႁဝ်းတေၶႃႈသူပႅတ်ႈမၼ်းမူတ်း။ ပေႃးသူၵႂႃႇၵၢင်ပၼ်ႁဝ်းတႄႉ ႁဝ်းတေပွႆႇပၼ်သူ ႁဝ်းတေဢမ်ႇႁဵတ်းဢီႈသင်သူ ဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းလႆႈၶႃႈ။ မၼ်းၸႂ်ႈလွင်ႈသိုၵ်းၶႃႈ။ ဢၼ်တီႈၵူၼ်းသိုၵ်းတေႃႇၵူၼ်းသိုၵ်း တိုၵ်းၵၼ်ႁဵတ်းတၢႆ ၵူၼ်းသိုၵ်းတေႃႇၵူၼ်းသိုၵ်း ၽင်မၢၵ်ႇႁေလႄႈ ၵႂႃႇၽႃႇၵႂႃႇယဵပ်ႇၺႃးႁေလႄႈတၢႆၼၼ်ႉ မၼ်းပဵၼ်လွင်ႈၶွင်သိုၵ်းၶႃႈ။ သမ်ႉၵႂႃႇၼႄးၵူၼ်းဝၢၼ်ႈ ၸိူင်ႉၼၼ်ၸိူင်ႉၼႆဝႃႈ ၸွင်ႇႁၼ်မႃးတၢင်းၼၼ်ႉၼႄႇ ႁၼ်မႃးတၢင်းၼၼ်ႉၼႄႇ ၽႂ်ၶႂ်ႈႁၼ်ဢမ်ႇႁၼ်ၵေႃႈ ၵႃႈယဝ်ႉဢႃႈ။ ပေႃးပဵၼ်လုၵ်ႈၽူႈၸၢႆးၼႆႉ ႁတ်းႁဵတ်းလူဝ်ႇႁတ်းၶၢမ်ႇ။ ပေႃးၶႂ်ႈႁၼ်ၵေႃႈ ၵႂႃႇၸွမ်းႁႃဢဝ် ၵႂႃႇၸွမ်းသွၵ်ႈဢဝ်ၵေႃႉလဵဝ် ဢမ်ႇလူဝ်ႇၵႂႃႇၺွပ်း တဵၵ်းမိပ်ႇတဵၵ်းငိတ်ႈ ၵူၼ်းဝၢၼ်ႈၵူၼ်းမိူင်း။ ပေႃးၶႂ်ႈႁူႉ ပေႃးၶႂ်ႈႁၼ် ပေႃးဢမ်ႇၵႄႇၼပ်ႉ ဢမ်ႇပေႃးၸႂ် ၵႂႃႇႁႃၸွမ်းယိုဝ်းၶဝ်ဢေႃႈ။ ဢမ်ႇလူဝ်ႇဢဝ်ၵူၼ်းမိူင်းမႃးႁဵတ်းယိူဝ်ႇမၼ်း။ ၵူၼ်းမိူင်းၼႆႉ ၽႂ်မႃးၵေႃႈ မၼ်းလႆႈလဵင်ႉၶဝ်ႈဢႃႈ။ ၸုမ်းၽႂ်မႃးၵေႃႈ မၼ်းလႆႈသဵင်ႈဢႃႈ။ မၢၼ်ႈမႃး မၼ်းၵေႃႈသႂ်ႇဢႃႈ။ တႆးၸုမ်းလႂ်မႃး မၼ်းၵေႃႈသႂ်ႇဢႃႈ။ မၢၼ်ႈမႃး မၼ်းၵေႃႈၵႃႈလႆႈႁပ်ႉဢႃႈ။ တႆးၸုမ်းလႂ်မႃး မၼ်းၵေႃႈၵႃႈလႆႈႁပ်ႉဢႃႈ။ မၼ်းၵဵဝ်ႇၵပ်းၵူၼ်းမိူင်း ယႃႇပေၵႂႃႇဢဝ်ၵူၼ်းမိူင်းမႃးႁဵတ်းယိူဝ်ႇ ၼႂ်းၵႄႈၵၢင်သိုၵ်းၸိူင်ႉၼႆ။ မၼ်းၸႂ်ႈလုၵ်ႈၽူႈၸၢႆး မၼ်းၸႂ်ႈတပ်ႉသိုၵ်း ဢၼ်တႃႇတေၵႅတ်ႇၶႄၵူၼ်း။ ပေႃးဢဝ်ၵူၼ်းဝၢၼ်ႈၵူၼ်းမိူင်းမႃးႁဵတ်းပဵၼ်ယိူဝ်ႇ ႁဵတ်းၸိူင်ႉၼႆ။ တိုၵ်းဢမ်ႇပေႉၵေႃႈ ၵႂႃႇဢဝ်ၵူၼ်းမိူင်း ၵႂႃႇႁဵတ်းတီႈၵူၼ်းမိူင်း ထုၵ်ႇပိူၼ်ႈၵၢင်မၢၵ်ႇႁၢင်ႈမၢၵ်ႇ လႄႈ ၵႂႃႇယဵပ်ႇၵႂႃႇၽႃႇဢဝ်ၵူၼ်းတူဝ်ၵဝ်ႇတၢႆ ၵေႃႈၵႂႃႇႁဵတ်းတီႈၵူၼ်းမိူင်း။ မၼ်းၸႂ်ႈၵူၼ်းမိူင်းၵေႃႈၵၢင်လူး မၼ်းၸႂ်ႈၵူၼ်းမိူင်းလူး ဢၼ်တီႈႁဵတ်းၵေႃႈ ၵႂႃႇၽင်မၢၵ်ႇယဵပ်ႇမၢၵ်ႇၼၼ်ႉ မၼ်းၸႂ်ႈၵူၼ်းဝၢၼ်ႈၵူၼ်းမိူင်းလူး မၼ်းပဵၼ်သူ မၼ်းပဵၼ်သိုၵ်းၼင်ႇၵၼ်။ ၼႂ်းမိူဝ်ႈဝႃႈ ဢမ်ႇမီးလွင်ႈဢၼ်တေၶေႉၶဵင်ႇပိူၼ်ႈလႆႈ ပဵင်းပိူၼ်ႈလႆႈၼႆၵေႃႈ ယွမ်းၵၢၼ်ႉႁေၵႃႈ တေၵႂႃႇႁဵတ်းတီႈၵူၼ်းမိူင်းႁဵတ်းသင်။ ၵူၼ်းမိူင်းၼၼ်ႉ မၼ်းၸၢင်ႈႁဵတ်းႁိုဝ်လႄႈ မၼ်းပဵၼ်ၵူၼ်းမိူင်း မၼ်းၵႃႈလႆႈယူႇ ၼမ်ႉလႆႁိၼ်ၶၢႆႉ။ မဵဝ်းသိုၵ်းဢၼ်ဝႃႈၼၼ်ႉ မၼ်းႁဵတ်းယဝ်ႉ မၼ်းၵႂႃႇယဝ်ႉ။ ပေႃးဢမ်ႇပေႃးၸႂ်ၵေႃႈ ၵႂႃႇၸွမ်းႁဵတ်းတီႈသိုၵ်းလႄႈ ယႃႇပေႁဵတ်းတီႈၵူၼ်းမိူင်း။ ၵူၼ်းမိူင်းၼႆႉ ၵပ်းၵၢႆႇလွင်ႈၵၢၼ်သိုၵ်းၵၢၼ်မိူင်းႁႃႉၼႆ ဢမ်ႇၸႂ်ႈ။ ၵူၺ်းၵႃႈဝႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပဵၼ်လွင်ႈၶွင်ၵူၼ်းဝၢၼ်ႈၵူၼ်းမိူင်းၵူၺ်း။ ဢၼ်တီႈဝႃႈ တႃႇတေၵၢင်မၢၵ်ႇ တႃႇတေၵႂႃႇႁၢင်ႈမၢၵ်ႇ ၸိူင်ႉၼၼ်ၸိူင်ႉၼႆၼႆၼႆႉ မၼ်းတိုၼ်းပဵၼ်ၵႂႃႇဢမ်ႇလႆႈယူႇယဝ်ႉ။ တေႃႈၼင်ႇသိုၵ်းသွၼ်မႃး ၶိုၼ်ႈတိၼ်တၢၼ်းႁဵၼ်းဢဝ်မႃးပဵၼ်ႁူဝ်ပီႁူဝ်လိူၼ်မၼ်းၼႆႉ ပိူၼ်ႈယင်းဢမ်ႇလႃႈလီႈဢဝ်ၵႂႃႇၵၢင်ၼႃႇ။ ပေႃးဢမ်ႇၸႂ်ႈၵူၼ်းဢၼ်ႁူႉလွင်ႈႁူႉလၢႆးမၼ်းတႄႉတႄႉၼႆ ပိူၼ်ႈယင်းဢမ်ႇႁႂ်ႈၵၢင်ၼႃႇ။ ၼႂ်းၵူၼ်းမိူင်းမၼ်းၼၼ်ႉ မႃးတီႈလႂ်လႃႇ။ မဵဝ်းမၢၵ်ႇဢၼ်ဝႃႈၼၼ်ႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇမီးလႆႈ။ ဢၢႆႈၸၢႆးဢွၼ်ႇဝႃႈ ႁၼ်သၢႆၾႆး မီးၼႂ်းမိုဝ်းမၼ်းလႄႈ ထၢင်ႇၽိတ်းၼႆႁႃႉ။ ႁဵတ်းသင် ပေႃးဝႃႈယိပ်းသၢႆၾႆးၼႆ တေၽိတ်းဝႃႈပဵၼ်ၵူၼ်းတီႈၵႂႃႇသွတ်ႉမၢၵ်ႇၼႆ တင်းမူတ်းၼႆ။ သွတ်ႉမၢၵ်ႇၼၼ်ႉ မီးလွင်ႈလဵဝ်ၵူၺ်းၼႆႉ မီးလွင်ႈသွတ်ႉမၢၵ်ႇသႂ်ႇၵႃး SSPP ၶဝ်ၵူၺ်းၼႆႉ။ သင်ဝႃႈသွတ်ႉမၢၵ်ႇၼႆ သွတ်ႉမၢၵ်ႇဢီႈသင်လႃႇ ၵႂႃႇသွတ်ႉတီႈလႂ်လႃႇ။ ၶဝ်ၵေႃႈ ဢႃႈ ပေၵႂႃႇသွတ်ႉပႃၵေႃႈပဵၼ်လႆႈ ႁိုဝ်ဝႃႈၶဝ်ၵႂႃႇသိုဝ်ႉသၢႆၾႆးမႃးတႃႇ ၶဝ်တေဢဝ်မိူဝ်းၸႂ်ႉတီႈႁိူၼ်းၶဝ်ၵေႃႈလႆႈ။ ဢၼ်ၼႆႉသမ်ႉ ၵႂႃႇ ၵႂႃႇဢဝ်ဢၼ်ၼၼ်ႉ မႄးပဵၼ်တၢင်းၽိတ်းပိူၼ်ႈႁေလႄႈ ၵႂႃႇတဵၵ်းတဵင်ပိူၼ်ႈ ၺွပ်းမတ်ႉ ၺွပ်းပေႃႉ ၺွပ်းၸႅတ်ႈ ၺွပ်းထၢမ် ဢဝ်ပိူၼ်ႈၽဝ်ၽိုၼ်းၽဝ်ၾႆးမဵဝ်းၼႆႉ မၼ်းထုၵ်ႇယဝ်ႉႁႃႉ။ ပေႃးဢမ်ႇပေႃးၸႂ်သိုၵ်းၵေႃႈ လမ်းယိုဝ်းသိုၵ်းလႄႈ။ ၵူၼ်းမိူင်းၼၼ်ႉ ႁူႉမၼ်းၸၢင်ႈၵႂႃႇတၢင်းလႂ်လူး။ ၼႂ်းမိူဝ်ႈသိုၵ်းပဵၼ်ၵေႃႉႁဵတ်းၼႆ ပေႃးဢမ်ႇပေႃးၸႂ်သိုၵ်းၵေႃႈ ၵႂႃႇၸွမ်းယိုဝ်းသိုၵ်းၼၼ်ႉ မီးၽႂ်ဝႃႈသင်။ ၽႂ်ပေႉၵေႃႈ မၼ်းသၢၵ်ႈသႃႇၵူၺ်း။ ၵူၼ်းမိူင်းၼႆႉ ယွၼ်းဢီႈသင်မႃးၵေႃႈ ၵႃႈလႆႈပၼ်ၼႃႇ။ ပၼ်သေဢမ်ႇၵႃး သမ်ႉပႆႇလႆႈမႃးဢဝ်ဢသၢၵ်ႈပၼ်ထႅင်ႈႁေၼႆ မၼ်းလီၸဵပ်းၸႂ်ၼႃႇႁႃႉ။ ၵူၼ်းမိူင်းတႆးႁဝ်း လႆႈၶၢမ်ႇၶီႈမၼ်း လွင်ႈၸိူင်ႉၼႆမႃးၼႆႉ ၵႃႈႁိုဝ်လႃႇ။ ထၢင်ႇထိူဝ်မိူဝ်ႈၼႆႉၵူၺ်းၼႆႉ ထိုင်တီႈၵႂႃႇတတ်းသိၼ်ဝႃႈ မႂ်းလူဝ်ႇလႆႈတၢႆဢိူဝ်ႈၼႆ ဢၼ်ၼၼ်ႉမၼ်းၵေႃႈ သၢႆၸႂ်သဵၼ်ႈၼိုင်ႈ မိူၼ်သၢႆၸႂ်သူၼၼ်ႉလႄႈ။ သူသမ်ႉတႄႉပဵၼ် ၵူၼ်းတီႈၽိသဵတ်ႇမႃးတီႈလႂ်လႃႇ မႃးမိူင်းလႂ်လႃႇ။ သူလီၵႂႃႇ ၵူၼ်းဝၢၼ်ႈၵူၼ်းမိူင်းတီႈလႂ်လႃႇ။ ဢၼ်တီႈသူႁဵတ်းလႆႈတီႈပိူၼ်ႈၼၼ်ႉ ၵွပ်ႈပိူဝ်ႈသူမီးၵွင်ႈၼၼ်ႉၵူၺ်း။ ၵွင်ႈၼၼ်ႉၵေႃႈ ဢမ်ႇၸႂ်ႈဝႃႈ သူဢဝ်ငိုၼ်းသူၵႂႃႇသိုဝ်ႉမႃး ပဵၼ်ၵွင်ႈၶွင်ၵူၼ်းမိူင်း၊ ဢဝ်ငိုၼ်းၶွင်ၵူၼ်းဝၢၼ်ႈၵူၼ်းမိူင်း ၵဵပ်းၶဝ်ႈၵဵပ်းငိုၼ်းၶွင်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈၵႂႃႇသိုဝ်ႉမႃးဝႆႉ။ တီႈၵူၼ်းဝၢၼ်ႈၵူၼ်းမိူင်းပၼ်သူၵေႃႈ ၵွပ်ႈပိူဝ်ႈဝႃႈ ၶႂ်ႈႁႂ်ႈသူသိုဝ်ႉဢဝ်ၵွင်ႈၼၼ်ႉ မႃးၵႅတ်ႇၶႄၽႅၼ်ႇလိၼ် ၸိူဝ်ႉၸၢတ်ႈဝၢၼ်ႈမိူင်း၊ ဢမ်ႇၸႂ်ႈႁႂ်ႈသူဢဝ်ၶိုၼ်းမႃး မႃးတေႃႇသူႈ မႃးတိုၵ်း မႃးၶီႇ မႃးၼဵၵ်းတဵၵ်းတဵင် ၵူၼ်းဝၢၼ်ႈၵူၼ်းမိူင်းၸိူင်ႉၼႆ။ ၼႂ်းမိူဝ်ႈပဵၼ်သိုၵ်းႁဵတ်းၵေႃႈ ပေႃးၶႂ်ႈၵႄႈၶႅၼ်ႇၵၼ်ၵေႃႈ လူဝ်ႇၵႂႃႇၵႄႈတီႈသိုၵ်းဢႃႈ။ ဢမ်ႇႁူႉဢႃႈ ၼႂ်းမိူဝ်ႈဢမ်ႇပေႃးၸႂ်သိုၵ်းၵေႃႈ လူဝ်ႇႁႃသိုၵ်းဝႆႉ၊ ဢမ်ႇလူဝ်ႇႁဵတ်းဢီႈသင်တီႈၵူၼ်းမိူင်း။ ၵူၼ်းမိူင်းၼႆႉ ၼမ်ႉလႆႁိမ်ၶၢႆႉ ဢမ်ႇဝႃႈတေပဵၼ်သိုၵ်းၸၢဝ်းၶိူဝ်းၽႂ်မႃး မၼ်းၵေႃႈတိုၼ်းယူႇတီႈၵဝ်ႇဝႆႉ ၵူၼ်းမိူင်းၼႆႉ။ ၵွပ်ႈပိူဝ်ႈမၼ်းယူႇတီႈၼၼ်ႈ မၼ်းၵိၼ်တီႈၼၼ်ႈ မၼ်းၵိူတ်ႇတီႈၼၼ်ႈယဝ်ႉ။ ၼႃႈတီႈၶွင်ၵူၼ်းမိူင်းၵေႃႈ ႁႃၶဝ်ႈႁႃငိုၼ်းႁႄ လဵင်ႉသိုၵ်း။ မီးလုၵ်ႈမႃးၵေႃႈ ပေႃးပိူၼ်ႈယွၼ်းသိုၵ်းယွၼ်းဢီႈသင်မႃးၵေႃႈ ဢဝ်သူင်ႇပၼ်ႁႄၼႆ။ ၼႃႈတီႈၵူၼ်းမိူင်းမီးၸိူင်ႉၼၼ်ၵူၺ်းၼႃႇ။ ၼႆႉသမ်ႉၵႂႃႇၼႄဝႃႈ ၵူၼ်းမိူင်းၼႆႉ ၵၢင်မၢၵ်ႇၵၼ်ၸိူင်ႉၼၼ်ၸိူင်ႉၼႆ။ မီးၵူၼ်းငိူဝ်ႈဝႆႉ ဢၼ်တေၸႂ်ႉၵူၼ်းဝၢၼ်ႈၵူၼ်းမိူင်းၵႂႃႇၵၢင်မၢၵ်ႇ တင်းၼႆႉ တွၼ်ႈၼင်ႇသိုၵ်းသွၼ်မႃးလွင်ႈၵၢင်မၢၵ်ႇၼႆႉ သိုၵ်းမၢင်ၵေႃႉယင်းဢမ်ႇႁတ်းၵၢင်။ ၼႆႉသမ်ႉၵႂႃႇၼႄဝႃႈ ၵူၼ်းမိူင်းၵၢင်မၢၵ်ႇၼႆၼႆႉ ဢၼ်ၼႆႉပဵၼ်တၢင်းဝူၼ်ႉၵူၼ်းတိူၵ်ႈဢႃႈၼႆႉ။ ဢမ်ႇပႄႉမေႃႈပေႃႉၵၢၵ်ႇ ပိူၼ်ႈဝႃႈၼႆၼႆႉ။ တႃႇတေၵႂႃႇယိုဝ်းပိူၼ်ႈၵေႃႈ ဢမ်ႇႁတ်းႁေလႄႈ ၸင်ႇဝႃႈၵႂႃႇလူင်းသႂ်ႇၵူၼ်းဝၢၼ်ႈၵူၼ်းမိူင်းဢႃႈ ၸိူင်ႉၼႆ။ မၼ်းဢမ်ႇၸႂ်ႈၵူၼ်းၵျႃႉ ဢမ်ႇၸႂ်ႈၵူၼ်းၶႅင်ႇၵႃႈၼႆႉ ပဵၼ်ၵူၼ်းယၢမ်ႈမႄႈ ၵူၼ်းၶျၢင်း။ မၼ်းဢမ်ႇၸႂ်ႈသိုၵ်းၼႆၼႆႉ ပဵၼ်ၵူၼ်းၶီႈၵူဝ်ၶီႈယၢၼ်ႈၼႃႇ။ ၼႂ်းမိူဝ်ႈသိုၵ်းၵႂႃႇၵၢင်မၢၵ်ႇသႂ်ႇသူ ၵႂႃႇဢဝ်ၵႃးသူလႅဝ်ၼႆၵေႃႈ သူဢမ်ႇပေႃးၸႂ်ၵေႃႈ ၵႂႃႇလမ်းလႄႈသိုၵ်း မီးတီႈလႂ် ၵႂႃႇႁႃလမ်းယိုဝ်းလႄႈ သမ်ႉတေၵႂႃႇလူင်းသႂ်ႇၵူၼ်းမိူင်းႁဵတ်းသင်။ ၵူၼ်းမိူင်းႁူႉဢီႈသင်ၸွမ်း။ ယဝ်ႉထႅင်ႈလွင်ႈၼိုင်ႈ မၼ်း ၽၢင်တီႈႁဵတ်းဢၼ်ဝႃႈ ၵူၼ်းၵေႃႈမီးဝၢၼ်ႈ ၵႂႃႇတႅၵ်ႇႁိမ်းဝၢၼ်ႈၽႂ်ၵေႃႈ ၵႂႃႇၼႄးပူႇၵႄႇပူႇၵၢင်ႉဝၢၼ်ႈၼၼ်ႉ။ ပူႇၵႄႇပူႇၵၢင်ႉ မၼ်းဢမ်ႇၸႂ်ႈဝႃႈ မၼ်းႁူႉၵၢၼ်သိုၵ်းလူး၊ ဢမ်ႇႁူႉဝႃႈ သိုၵ်းတေၵႂႃႇမႃးတီႈလႂ် မၼ်းဢမ်ႇႁူႉလူး။ ပေႃးမႃးၼႂ်းဝၢၼ်ႈမၼ်း မၼ်းၸင်ႇတေႁၼ်လႆႈၼႃႇ။ ႁဵတ်းသင်ၼႆပိူၼ်ႈၼႃႇ၊ ႁဵတ်းသင်ၵႂႃႇၼဵၵ်းၸၢၵ်ႈပိူၼ်ႈလႃႇ။ ပေႃးဢမ်ႇၸႂ်ႈသိုၵ်းယၢမ်ႈမႄႈ ဢမ်ႇၸႂ်ႈသိုၵ်းမႄႈယိင်း ဢမ်ႇၸႂ်ႈသိုၵ်းၽူႈမႄႈၼႆၼႆႉ မၼ်းဢမ်ႇႁဵတ်းမဵဝ်းၼႆႉ။ ဢဝ်ၵူၼ်းဝၢၼ်ႈၵူၼ်းမိူင်းႁဵတ်းယိူဝ်ႇမဵဝ်းၼႆႉၼႆႉၼႃႇ။ ဢဝ်ၵူၼ်းဝၢၼ်ႈၵူၼ်းမိူင်းႁဵတ်းယိူဝ်ႇ တႃႇတေမိပ်ႇငႅၼ်းႁႂ်ႈသိုၵ်းထႅင်ႈၽၢႆႇၼိုင်ႈယွမ်းၼႆ မၼ်းၵဵဝ်ႇၵၼ်လေႃႇ။ ဢၼ်ၼႆႉ ပိူၼ်ႈပဵၼ်လၢႆးတႃႇၽဵဝ်ႈမူၺ်ႉၶိူဝ်းဝႆႉ ဢၼ်ၼႆႉ လၢႆးႁဵတ်းၼႆႉ လၢႆးတႃႇၽဵဝ်ႈမူၺ်ႉၶိူဝ်းၵူၼ်းၼႃႇ။ လုၵ်ႈၼွင်ႉ SSPP ၸိူဝ်းဢၼ်လႅတ်းၼၼ်ႉ ႁႂ်ႈပွင်ႇၸႂ်ႁေ ဢွၼ်ၵၼ်ပၢႆႈဢွၵ်ႇတိၵ်းတိၵ်း။ ပေႃးဝၼ်းၼိုင်ႈမႃးၼႆႉ ပေႃးၶဝ်ဢမ်ႇမီးလုၵ်ႈၼွင်ႉဢဝ် လိူဝ်ၶဝ်ၵူၼ်းလူင်မၼ်းၵူၺ်းတႄႉ ပိူၼ်ႈတေယဵပ်ႇႁူဝ်ၶဝ်လဵၼ်ႈၵူၺ်း။ မိူဝ်ႈလဵဝ်ၼႆႉ ဢၼ်တီႈပိူၼ်ႈပႆႇၸၢင်ႈယဵပ်ႇႁူဝ်ၶဝ်ၼႆႉ ၵွပ်ႈပိူဝ်ႈမၼ်းမီးလုၵ်ႈၼွင်ႉၵေႃႈ ၵမ်ႉတိၼ်ပိူၼ်ႈဝႆႉယူႇ။ လုၵ်ႈၼွင်ႉၵူႈၵေႃႉ ပႃးၵၼ်မႅၵ်ႇၵွင်ႈႁေလႄႈ ဢွၼ်ၵၼ်လႅၼ်ႈၶဝ်ႈႁႃဢႃႇသီႇတိၵ်းတိၵ်း။ ဢမ်ႇလူဝ်ႇယွမ်းတၢႆတႅၼ်းၶဝ်၊ ဢမ်ႇလူဝ်ႇယွမ်းတၢႆတႅၼ်းဝႃႉ၊ ဢမ်ႇလူဝ်ႇယွမ်းတၢႆတႅၼ်းပလွင်ႈ။ မိူင်းတႆး ၽႅၼ်ႇလိၼ်တႆးဢႃႉ ဝႃႉၶဝ် ပလွင်ႈၶဝ်ၼႆႉ ၶဝ်ယူႇၸွမ်းၼိူဝ်ၽႅၼ်ႇလိၼ်တႆးဢႃႉ။ မႃးႁူမ်ႈၵၼ် ဢၼ်ၼႆႉ မၼ်းပဵၼ်ၸိူဝ်ႉၸၢတ်ႈဢႃႉ၊ မၼ်းဢမ်ႇၸႂ်ႈဝႃႈပဵၼ်မိူင်းဝႃႉ မိူင်းဝႃႉ မိူင်းပလွင်ႈၼႆ မၼ်းဢမ်ႇၸႂ်ႈ။ ဝႃႉတင်းပလွင်ႈ တင်းတဢူဝ်းၸိူဝ်းၼႆႉ ၶဝ်ယူႇၼိူဝ်ၽႅၼ်ႇလိၼ်တႆးဢႃႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸိူဝ်ႉၸၢတ်ႈၸိုင်ႈတႆးၼႆႉ။ သင်ဝႃႈမီးဝႂ်ၵပ်းတူဝ်မႃးၵေႃႈ ၵူၼ်းၸိူဝ်းၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ၸၢဝ်းၶိူဝ်းဝႃႉၼႆႉၵေႃႈ ပဵၼ်ၸၢဝ်းၶိူဝ်းဝႃႉ ၸိူဝ်ႉၸၢတ်ႈတႆးၼႆႉ မၼ်းတေလႆႈသႂ်ႇၼမ်ႉမၢတ်ႈပူင်တိၼ်ၸိူင်ႉၼၼ်ၼႃႇ။ ဢမ်ႇၸႂ်ႈဝႃႈ မိူင်းဝႃႉ မိူင်းပလွင်ႈ။ လၢႆးဢၼ် SSPP ႁဵတ်းၼႆႉ ပဵၼ်လၢႆးၸႅၵ်ႇမိူင်းဢႃႉၼႆႉ။ ငိူဝ်ႉၵေႃႈတူၺ်းလေႃႈ၊ ဢဝ်လုၵ်ႈမေးတႆးၵႂႃႇတၢႆတႅၼ်းပိူၼ်ႈႁေ လႆႈမႃးပၼ်ပိူၼ်ႈယူႇၼၼ်ႉၼႃႇ။ ဢၼ်တၢႆပဵၼ်လုၵ်ႈမေးတႆး ဢၼ်လႆႈပဵၼ်ပိူၼ်ႈ တူၺ်းဢဝ်ၼၼ်ႉၵူၺ်းႁူႉယဝ်ႉ ဝႃႈငိူဝ်ႉႁိုဝ်လႅတ်း။ ဢၢႆႈၶမ်းၼိူင်း ၽူႈသိုပ်ႇၸိူဝ်ႉၶိူဝ်းၶုၼ်ၶဝ်ၸိူဝ်းၼၼ်ႉ ဢေးၶမ်းလီၶဝ်ၸိူဝ်းၼၼ်ႉၼႃႇ ငိူဝ်ႈၸိူဝ်းၼၼ်ႉၼႆႉ ဢၼ်တီႈၶဝ်ယွမ်းငိူဝ်ႈယူႇ ဢၼ်တီႈၶဝ်လၢတ်ႈဢွၵ်ႇမႃး တီႈၶဝ်ဝႃႈၶဝ်ၵျၢပ်ႈၸိူဝ်းၼၼ်ႉၸိူဝ်းၼႆႉ ဢၼ်ဝႃႈၼၼ်ႉ ၶဝ်ၸိူဝ်းၼႆႉၵေႃႈ ပိူဝ်ႈၶဝ်လႆႈၵိၼ်ငိုၼ်း ဢၼ်တီႈၵႃႉယႃႈ ၶဝ်မီးဢၶႂၢင်ႉဢယေး လႆႈၵႃႉၶၢႆလႄႈ ၶဝ်ၸင်ႇဢဝ်ၶၢပ်ႈၵၼ်ၵူၺ်း။ ပေႃးဢမ်ႇမီးဢၶႂၢင်ႉဢယေး လႆႈၵႃႉၶၢႆ ၶဝ်ၸိူဝ်းၼႆႉၵေႃႈ ပိဝ်ၵူၺ်း။ ၶဝ်ၵေႃႈဢမ်ႇလၢတ်ႈၸိူင်ႉၼၼ်။ ဢၼ်တီႈၶဝ်ပဵၼ် ၶဝ်လၢတ်ႈၸိူင်ႉၼၼ်ယူႇၼႆႉ ၶဝ်တိုၵ်ႉယူႇႁူမ်ႈၸိူင်ႉၼၼ်လႆႈၼႆႉၵေႃႈ ပိူဝ်ႈၶဝ်မီးဢၶႂၢင်ႉဢယေး တႃႇတေႁဵတ်းၵိၼ် သိုဝ်ႉၵိၼ် ႁႃၵိၼ်လႆႈငၢႆႈ။ ၼႆႉ ၶဝ်မီးဢၶႂၢင်ႉဢယေးၵေႃႈ ပိူဝ်ႈၶဝ်မီးဢႃႇၼႃႇၼႂ်းၼမ်ႉဢိတ်းၼိုင်ႈၼႆၼၼ်ႉၼႃႇ ၼႃႇ။ ဢၼ်တီႈပဵၼ်လုၵ်ႈၼွင်ႉပွင်ပၢႆၼႆႉ ၸိူဝ်းလႆႈႁပ်ႉၵႂၢမ်းသင်ႇ ဢမ်ႇၵႂႃႇၵေႃႈဢမ်ႇလႆႈ ဢမ်ႇႁဵတ်းၵေႃႈဢမ်ႇလႆႈၼႆႉ ပေႃးပိူၼ်ႈလိုပ်ႈမႃးႁႃၼႃႈသိုၵ်းၼႆ လႅၼ်ႈၶဝ်ႈႁႃ RCSS တိၵ်းတိၵ်း ပႃးတင်းၵွင်ႈတင်းၵၢင်ႇ မႃးတင်းမူတ်းတင်းတိတ်း ပဵၼ်သင် RCSS ႁပ်ႉမူတ်းဢႃႉ။ RCSS ဢမ်ႇဢဝ်တႆးတၢႆ ဢမ်ႇၶႃႈတႆးၼင်ႇၵၼ်။ ပေႃးမႃးထိုင်ၼႃႈသိုၵ်း ဢဝ်မွၵ်ႇဝႃႈ ယွမ်း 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 ၼႆၼႆႉ ၽႂ်ဢမ်ႇယိုဝ်းသူ။ ဢၼ်ၼႆႉ တီႈဢၼ်ၶႂ်ႈလၢတ်ႈၼႆႉ ၶႂ်ႈလၢတ်ႈသိုၵ်းၺၢမ်ႉမႄႈ တီႈဢဝ်ၵူၼ်းမိူင်းႁဵတ်းယိူဝ်ႇ။ လုၵ်ႈၼွင်ႉၶွင် SSPP တႄႉ ၵဝ်ၶႃႈယုမ်ႇယမ်ဝႃႈ ၶဝ်ႁၵ်ႉဝၢၼ်ႈမိူင်းဢႃႈ။ ၵူၼ်းလူင်မၼ်းဢမ်ႇႁၵ်ႉၼႃႇတႄႉႁိုဝ်။ မၼ်းဢမ်ႇလိူဝ်ဢၶႂၢင်ႉ ဢမိင်ႉၵူၼ်းလူင်မၼ်းလႆႈလႄႈ မၼ်းၵေႃႈလႆႈမႃးၼႃႇ။ ဢမ်ႇပဵၼ်သင် မႃးႁႃႉ။ ပေႃးမႃးယဝ်ႉၵေႃႈ လႅၼ်ႈၶဝ်ႈၼႂ်း RCSS ႁေ ၶဝ်ၸိူဝ်းၼၼ်ႉ ဢမ်ႇႁဵတ်းတႃႇမိူင်း ၶဝ်ႁဵတ်းတႃႇပၢႆးမၢၵ်ႈမီးလႄႈ ႁဵတ်းတႃႇပုၼ်ႈသုၼ်ႇတူဝ်ၶဝ်ၵူၺ်းၶႃႈ။ ႁဵတ်းတႃႇလဵင်ႉ ႁႃလဵင်ႉလုၵ်ႈမေးၶဝ် ႁႃလဵင်ႉမေးၼွႆႉမေးၼၢင်းၶဝ်ၵူၺ်း ၼႃႇ။ ယႃႇပေႁႂ်ႈ ယႃႇပေၵုမ်ႇၵႂႃႇႁဵတ်း ပဵၼ်ၵူၼ်းတၢႆတႅၼ်းၶဝ် ၵူၼ်းပႂ်ႉႁူဝ်ႉပၼ်ၶဝ်ႁေလႄႈ တၢႆတႅၼ်းၶဝ်ၵူၺ်း။ ႁဝ်းဢမ်ႇၸႂ်ႈလႆႈမိူင်းႁဝ်းၸိူဝ်းၼၼ်ႉ။ ၼင်ႇႁိုဝ်ႁဝ်းတေလႆႈၵတ်းယဵၼ်ၼၼ်ႉ လူဝ်ႇဢဝ်ၵူၼ်းလူင်ၸိူဝ်းၼၼ်ႉ ၸိူဝ်းဢၼ်ႁၼ်ပုၼ်ႈသုၼ်ႇတူဝ် ဢၼ်ဢမ်ႇႁဵတ်းပုၼ်ႈတႃႇၸိူဝ်ႉၸၢတ်ႈၼၼ်ႉ လူဝ်ႇဢဝ်ၸိူဝ်းၼၼ်ႉပႅတ်ႈမူတ်းမူတ်းၶႃႈ။ လွင်ႈတၢင်းၶႂ်ႈလၢတ်ႈဝၼ်းမိူဝ်ႈၼႆႉ မီးၼင်ႇၼႆ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။